မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉ မႃးႁူပ်ႉထူပ်းၺႃးၵၼ်တင်းၶႃႈႁဝ်း တူင်ႇမႅၼ်ႈယူႇၼႂ်းဝၼ်းထီႉ 7 လိူၼ်ထူၼ်ႈ 3 ပီ 2025 ပီတႆး 2119 ၼီႈ လိူၼ် 4 မႂ်ႇ 9 ၶမ်ႈ ၼႆၶႃႈၼႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ႁဝ်းမႃးထွမ်ႇငိၼ်းတူၺ်း ဢၼ်ပဵၼ်ၵဵဝ်ႇၵပ်းလူၺ်ႈလွင်ႈ ပျႃႉသၼႃႇပၼ်ႁႃထႅင်ႈၵမ်းၼိုင်ႈ တီႈတၢင်းမိူင်းတႆးပွတ်းႁွင်ႇ ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ပဵၼ်သိုၵ်းၶၢင်လႄႈ တင်းၵူၼ်းမိူင်း ဢွၼ်ၵၼ်သၢၼ်ၶတ်း ဢၼ်ပဵၼ်ၸုမ်းတီႈဢၼ်မႃးၶုတ်းၶမ်းၶုတ်းႁၢင်ႈၼၼ်ႉၼႃႇၼေႃႈ။ ဢၼ်တီႈၶဝ်မႃးၶုတ်းၶမ်းၼႆႉ ၼႆၶႃႈၼႃႈ ၵူၼ်းမိူင်းၵေႃႈဢမ်ႇႁၼ်လီၸွမ်းႁေလႄႈ လၢႆလၢႆၸုမ်းၵေႃႈဢမ်ႇႁၼ်လီၸွမ်းၼၼ်ႉၼႃႇၼေႃႈ ပီႈၼွင်ႉၶဝ်ၶႃႈၼႃႈ။ ပီႈၼွင်ႉၶဝ် လွင်းဝူၼ်ႉတူၺ်း ၼႂ်းမိူင်းတႆးႁဝ်း ၵူႈပတ်းပိုၼ်ႉၼႆႉ ၼမ်ႉလိၼ်ႁိၼ်ၽႃ ဢမ်ႇဝႃႈတေပဵၼ်ၵူႈၸိူဝ်ႉၵူႈလွင်ႈ ဢမ်ႇဝႃႈတေပဵၼ်ထၢၼ်ႇၼႆႉ ဢမ်ႇဝႃႈတေပဵၼ်ၶမ်းၼႆႉ ဢမ်ႇဝႃႈတေပဵၼ်တူၼ်ႈမႆႉတူၼ်ႈတွၵ်ႇၼႆႉ ၼႆၼႃႈ ပီႈၼွင်ႉၶဝ်ၶႃႈၼႃႈ။ ၵမ်ႈၼမ်ၼမ်ၼႆႉ မၼ်းတေပဵၼ်ၶွမ်ႇပၼီႇယႂ်ႇယႂ်ႇ တီႈတၢင်းမိူင်းၶႄႇၶဝ်ၼႆၶႃႈၼေႃႈ။ မႃးတင်ႈၶွမ်ႇပၼီႇႁေၵေႃႈ မီးသိုၵ်းၸုမ်းလႂ်ၸုမ်းၼိုင်ႈ ဢဝ်ႁူမ်ႇလူမ်ႈဝႆႉပၼ်ႁေလႄႈ ႁဵတ်းသၢင်ႈပၢႆးမၢၵ်ႈမီးၵႂႃႇၼႆၶႃႈၼႃႈ ပီႈၼွင်ႉၶဝ်ၶႃႈၼႃႈ။ ဢၼ်ၼႆႉၼႆၵေႃႈ မၼ်းပဵၼ်ၵႂႃႇမိူဝ်ႈၼႂ်းဝၼ်းထီႉ 5 ဢၼ်ပူၼ်ႉမႃးၼႆႉၼႆၶႃႈၼေႃႈ။ ဢၼ်ပဵၼ်သိုၵ်းၶၢင်လႄႈတင်းၵူၼ်းမိူင်း ႁူမ်ႈၵၼ်ႁေလႄႈ ၵႂႃႇသၢၼ်ၶတ်းၸုမ်းၶုတ်းၶမ်းၼႆၶႃႈၼေႃႈ။ ဢၼ်ပဵၼ်ၸႃႉဢၼ်ၶုတ်းၶမ်းႁေလႄႈ လႆႈမီးၵၢၼ်ၽိတ်းမေႃးၵၼ်ၼႆၶႃႈၼေႃႈ တီႈဝၢၼ်ႈပဵင်းၶမ်း ဢိူင်ႇမိူင်းၸီး ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ႁဵတ်းႁႂ်ႈသိုၵ်းၵူဝ်းၵၢင်ႉၼႆႉၼႆၶႃႈၼႃႈ မႃးယိုဝ်းသႂ်ႇ ဢဝ်ၵွင်ႈယိုဝ်းႁၢတ်ႇလူင်းၵႂႃႇ ၵူႈႁူးၵူႈတၢင်းႁေလႄႈ တိူဝ်ႉၺႃးၵူၼ်းမိူင်း မၢတ်ႇၸဵပ်းထႅင်ႈလၢႆလၢႆၵေႃႉ ယဝ်ႉၵေႃႈ တၢႆထႅင်ႈႁႃႈၵေႃႉ ၼႂ်းၼၼ်ႉပႃး ၵူၼ်းသိုၵ်းၶၢင် KIA တႃႇသွင်ၵေႃႉ ယဝ်ႉၵေႃႈ ၵူၼ်းမိူင်းသၢမ်ၵေႃႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ယဝ်ႉၵေႃႈ ၽိူဝ်ႇဝၢႆးၼႆႉမႃးၵေႃႈ ဢမ်ႇပႆႇယဝ်ႉပႆႇတူဝ်ႈလႄႈ ၵူၼ်းမိူင်းၶဝ်ၵေႃႈ ဢမ်ႇပႆႇပေႃးၸႂ်ၵေႃႈ ၵႂႃႇသၢၼ်ၶတ်းထႅင်ႈၵမ်းၼိုင်ႈ ယဝ်ႉၵေႃႈ ႁႂ်ႈမၼ်းၸႅတ်ႈၸၢင်ႇ ယွၼ်ႉသင်လႄႈ တီႈဢၼ်သိုၵ်းၵူဝ်းၵၢင်ႉ ဢဝ်ၵွင်ႈႁၢတ်ႇၵွင်ႈယိုဝ်းသႂ်ႇ ၵူၼ်းဝၢၼ်ႈၵူၼ်းမိူင်းၼၼ်ႉၼႆၶႃႈၼႃႈ။ ဢၼ်ၼၼ်ႉၼႆၵေႃႈ ၶႂ်ႈႁူႉႁႂ်ႈမၼ်းၸႅတ်ႈၸၢင်ႇႁေလႄႈ ၵူၼ်းမိူင်းၶဝ်ၵေႃႈ တေၵႂႃႇတွင်ႈထၢမ်ထႅင်ႈၵမ်းၼိုင်ႈၼႆၶႃႈၼႃႈ ပီႈၼွင်ႉၶဝ်ၶႃႈၼႃႈ။ ဢၼ်ၼၼ်ႉၼႆ ပီႈၼွင်ႉၶဝ် လွင်းဝူၼ်ႉတူၺ်း ဢမ်ႇဝႃႈတေပဵၼ်ၼႂ်းပိုၼ်ႉတီႈလႂ်ၼႆၶႃႈၼႃႈ ပီႈၼွင်ႉၶဝ်ၶႃႈၼႃႈ သိုၵ်းၸၢဝ်းၶိူဝ်း တိုၵ်းသိမ်းလႆႈၼႆၶႃႈၼေႃႈ။ ၵၼ်ႇတေႃးၶႃႈၼႃႈ ဝႃႈၽိတ်း တိုၵ်းသိမ်းလႆႈ ဢၼ်ပဵၼ်ၸုမ်းသိုၵ်းမၢၼ်ႈယူႇသေတႃႉၼႆ ၼႂ်းပိုၼ်ႉတီႈၼၼ်ႉ တွင်ႇမၼ်းပႆႇငမ်းယဵၼ်ၶႃႈဢေႃႈ ပီႈၼွင်ႉၶဝ်ၶႃႈ။ ၼႂ်းပိုၼ်ႉတီႈတွင်ႇပႆႇငမ်းယဵၼ်ႁိုဝ် ႁဝ်းတိုၵ်းသိမ်းလႆႈယူႇသေတႃႉ သိုၵ်းမၢၼ်ႈသမ်ႉ ဢဝ်ၶိူင်ႈမိၼ်မႃးပွႆႇသႂ်ႇ ၵမ်းဝႃႈ ဢဝ်တရူၼ်းမႃးပွႆႇသႂ်ႇၼႆ ပီႈၼွင်ႉၶဝ် လွင်းဝူၼ်ႉတူၺ်း ဢၼ်တီႈဢၼ်လိူတ်ႇမႆႈၼၼ်ႉၼႆ ပဵၼ်ၽႂ်လႃႇ ပဵၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ဢမ်ႇဝႃႈပဵၼ်ပိုၼ်ႉတီႈလႂ် ၼႂ်းမိူင်းတႆးႁဝ်း ၵူႈပတ်းပိုၼ်ႉၼႆႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢမ်ႇဝႃႈပဵၼ်ပိုၼ်ႉတီႈလႂ်ၵေႃႈယဝ်ႉၼႆ ပီႈၼွင်ႉတႆးႁဝ်း ဢမ်ႇမီး တိုၼ်းမီးတီႈၼႆၶႃႈၼႃႈ ပီႈၼွင်ႉၶဝ်ၶႃႈၼႃႈ။ ပီႈၼွင်ႉတႆးႁဝ်း ဢမ်ႇယူႇသဝ်း ဢၼ်ဝႃႈၼၼ်ႉ ဢမ်ႇမီးတီႈၼႆ ၶဝ်ပႅၵ်ႉသမ်ႉဝႃႈ ႁဝ်းပဵၼ်ပွတ်းၸၢၼ်းႁႃႉ ပိူၼ်ႈပဵၼ်ပွတ်းႁွင်ႇၼႆသေတႃႉၼႆ ႁဝ်းၵေႃႈပဵၼ်ၼိူဝ်ႉလိူတ်ႈလဵဝ်ၵၼ် ႁဝ်းၵေႃႈပဵၼ်ပီႈၼွင်ႉတႆးမိူၼ်ၵၼ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၢႆႈတီႈမၢင်ၵေႃႉ ၶွမ်းမႅၼ်ႉၶဝ်ႈမႃးဝႃႈတီႈၶႃႈ ဢၢႆႈတႆးၽၢၼ်မိူင်းၼႆၶႃႈဝႃႈၼေႃႈ။ ဢၼ်ၼႆႉၼႆၵေႃႈ တေပဵၼ်ၸိူဝ်ႉၶိူဝ်းလႂ် ႁဝ်းၵေႃႈဢမ်ႇႁူႉၼႆၶႃႈၼႃႈ။ ဢၼ်ၼႆႉ ႁဝ်းၵေႃႈဢမ်ႇတႅၵ်ႇယႅၵ်ႈ ႁဝ်းၵေႃႈဢမ်ႇၶႂ်ႈႁႂ်ႈၸၢဝ်းၶိူဝ်းတႅၵ်ႇယႅၵ်ႈၵၼ်ၼႆ ဢမ်ႇၸႂ်ႈၶႃႈလူးၼေႃႈ။ တႆးၽၢၼ်မိူင်းၼႆႉ တႆးၽၢၼ်မိူင်းၼႆႉ ဢမ်ႇမီးၶႃႈၼႃႈ။ တေႃႇၼင်ႇၼႂ်း ဢမ်ႇဝႃႈတေပဵၼ်ႁဝ်းၶိုၼ်ႈၵျွင်းမၢၼ်ႈၵေႃႈယဝ်ႉ သႅၼ်းပီႇၼႄႇၼႆ မၼ်းယင်းမီးၼႆၶႃႈၼေႃႈ ပီႈၼွင်ႉၶဝ်ၼႃႈ ပီႈၼွင်ႉၶဝ်ၶႃႈၼေႃႈ။ ဢေႃႈၶႃႈ ဢၼ်ပဵၼ်ပေႃးဝႃႈ ႁူႉသိုၵ်းႁူႉပိုၼ်းမၼ်းတႄႉတႄႉလႄႈ ဢၼ်ႁဝ်းလႆႈလဵပ်ႈႁဵၼ်းမႃးၼႆ မိူင်းတႆးၼႆႉ မၼ်းတိုၼ်းမီးမႃး ၵိုၵ်းပိုၼ်းမႃး တင်ႈတႄႇၼႆႉတႄႇၼႆႉယဝ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢမ်ႇၸႂ်ႈၶႃႈႁဝ်းၵေႃႈ ဢမ်ႇၸႂ်ႈဝႃႈပဵၼ်ၵူၼ်းယၢၼ်မိူင်း ဢၼ်ၶႃႈမႃးယူႇ တူၵ်းယူႇၼႂ်းဝၢၼ်ႈပိူၼ်ႈမိူင်းပိူၼ်ႈၼႆႉ ယွၼ်ႉသင်လႃႇၼႆ ယွၼ်ႉဝႃႈ ပၢႆးမၢၵ်ႈမီးႁဝ်းဢမ်ႇတဵမ်ထူၼ်ႈ ပၢႆးမၢၵ်ႈမီးႁဝ်းဢမ်ႇမိူၼ်ပိူၼ်ႈႁေ ယဝ်ႉၵေႃႈ ၵၢၼ်ႁႃၵိၼ်လဵင်ႉတွင်ႉၵေႃႈ သမ်ႉဢမ်ႇမိူၼ်ပိူၼ်ႈႁေ ၼႃႈႁိူၼ်းတႃယေးၵေႃႈ ဢမ်ႇမိူၼ်ပိူၼ်ႈႁေလႄႈ ၸင်ႇၵွႆႈ မီးတၢင်းယဵင်ႈဢၢၼ်းႁေ ထၢင်ႇယႂ်ႇဝၢၼ်ႈပိူၼ်ႈမိူင်းပိူၼ်ႈၼႆႉၵေႃႈ မႃးႁႃၵိၼ်လဵင်ႉတွင်ႉ ႁဵတ်းၵၢၼ် ႁႃၵိၼ်ၸၢင်ႈ သၢင်ႈၵိၼ် ငၢၼ်းၼႂ်းဝၢၼ်ႈပိူၼ်ႈမိူင်းပိူၼ်ႈႁေၵေႃႈ ဢဝ်ႁႅင်း လႅၵ်ႈငိုၼ်းလႅၵ်ႈတွင်းယူႇ ၵူႈမိုဝ်ႉၵူႈဝၼ်းၼႆႉၼႆၶႃႈၼေႃႈ။ ၶဝ်ၵေႃႈဢမ်ႇလိုမ်း ၸိူဝ်ႉၶိူဝ်းၸဝ်ႈၵဝ်ႇလႄႈ ဝၢၼ်ႈမိူင်းၸဝ်ႈၵဝ်ႇၼႆၶႃႈၼႃႈ။ ဢေႃႈၶႃႈ ဢၼ်ၼႆႉ ႁဝ်းဢမ်ႇမိူဝ်းဝႃႈၶႃႈၼႃႈ ဝၢၼ်ႈႁဝ်းမိူင်းႁဝ်း ပေႃးႁဝ်းဢမ်ႇယူႇ ၽႂ်တေယူႇၼႆၶႃႈၼေႃႈ ပီႈၼွင်ႉၶဝ်ၶႃႈၼေႃႈ။ ဢၼ်ၼႆႉၼႆၵေႃႈ ၶဝ်ၵေႃႈၶႂ်ႈၽၢၵ်ႇဝႆႉတီႈဢၼ်ၶွမ်းမႅၼ်ႉၶဝ်ႈမႃး တီႈဢၼ်ဝႃႈႁင်းၶႃႈၼၼ်ႉႁေ ယဝ်ႉၵေႃႈ ဢၼ်ၼႆႉၼႆ တီႈပျႃႉသၼႃႇပၼ်ႁႃ တီႈတၢင်းမိူင်းတႆးပွတ်းႁွင်ႇ တီႈဢၼ်ပဵၼ် သိုၵ်းၵူဝ်းၵၢင်ႉ ၵႂၢတ်ႇယိင်း ဢၼ်ၵႂၢတ်ႇယိုဝ်းသႂ်ႇ ပေႃႈမႄႈပီႈၼွင်ႉၵူၼ်းမိူင်းဢႆႈလႄႈ ထိုင်တီႈပေႃးလႆႈလူႉတၢႆမၢတ်ႇၸဵပ်းၼၼ်ႉ သင်ဝႃႈမီးလွင်ႈၶိုပ်ႈၼႃႈ လွင်ႈ ၸိူင်ႉႁိုဝ်ထႅင်ႈၵမ်းၼိုင်ႈၼႆၵေႃႈ ၶႃႈၵေႃႈ ၸင်ႇၵွႆႈမႃးလူင်းပၼ်ပီႈၼွင်ႉၶဝ်ၵႂႃႇထႅင်ႈၼႆၶႃႈၼႃႈ။ ဢေႃႈၶႃႈ သင်ဝႃႈမၼ်းၶွင်ႉမၼ်းၶမ်ၵႂႃႇၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈသေၵမ်းၼႆၶႃႈ။ ဢေႃႈ မႂ်ႇသုင်တင်းသဵင်ႈၼႆၶႃႈ။ ၵမ်းလိုၼ်းသုတ်းမႃး ၶႃႈၵေႃႈၶႂ်ႈၽၢၵ်ႇပၼ်ပီႈၼွင်ႉဢူၺ်းၵေႃႉၶဝ် ၸွႆႈပိုၼ်ၽႄႈၵႂႃႇၼမ်ၼမ် ယဝ်ႉၵေႃႈ ၸွႆႈတိတ်းတၢမ်းဝႆႉ။ သင်ဝႃႈၶႃႈမီးၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈသင်ၵေႃႈယဝ်ႉၼႆၵေႃႈ ၶႃႈၵေႃႈတေမႃးလူင်းပၼ်ပီႈၼွင်ႉဢူၺ်းၵေႃႉၶဝ်ၵႂႃႇ လွင်ႈဢၼ်မၢၼ်ႇမႅၼ်ႈမၼ်းၼၼ်ႉၼႆ။ ႁဝ်းႁႃးပီႈၼွင်ႉ ယႃႇပေၽိတ်းၵၼ် ၼိူဝ်ဢွၼ်ႇလၢႆး ပိူၼ်ႈတေသႄႉတေၼႄႁဝ်း ယဝ်ႉၵေႃႈ ပိူၼ်ႈတေထၢင်ႇႁၢင်ႈတဵၵ်းႁူဝ်ႁဝ်းၸူမ်လိၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၼႆၶႃႈၼႃႈ။